ပေႃးတၢႆမႃး ၸႂ်ႁဝ်းဢမ်ႇၸပ်းၵၼ်ၼႆႁႃႉ။ ပေႃးႁဝ်းဢမ်ႇသမ်ႉၶိုၼ်းပဵၼ်ၵူၼ်း သမ်ႉမီးၸႂ်ယူႇ သမ်ႉၵႂႃႇတႄႇတူဝ်မီးၸႂ်ယူႇ ပေႃးၼႆ တေၵႂႃႇပဵၼ်တူဝ်သင် ၸင်ႇႁဝ်းႁူႉ။ ၵႂႃႇပဵၼ်ၼူဢွမ်ႇ မၼ်းပႂ်ႉဝႆႉၵေႃႈ ပဵၼ်ပိၵ်ႉတႃႁႃႉ။ ၵႂႃႇပဵၼ်ၸိူင်ႉႁိူၼ်းၸပ်းၽႃၵေႃႈ ပဵၼ်ပိၵ်ႉတႃႁႃႉ။ ၸင်ႇငၢႆႈငၢႆႈ တိုၵ်းလိူၼ်ၵေႃႈ ပဵၼ်ၸႂ်ၵူၺ်းၵဝ်ႇ၊ ၸိူင်ႉႁိူၼ်းၵေႃႈ ပဵၼ်တူဝ်ၸႂ်ၵူၺ်းၵဝ်ႇ၊ မႅင်းသၢပ်ႇၵေႃႈ ပဵၼ်တူဝ်ၸႂ်ၵူၺ်းၵဝ်ႇ၊ ရုပ်ႈၼၢမ်ႇသွင်ဢၼ်ၵူၺ်းၵဝ်ႇႁိုဝ်။ ၵူၺ်းၵႃႈ ၶဝ်ၼၼ်ႉ မဵဝ်းပိၵ်ႉတႃၼႆႉ မဵဝ်းပိၵ်ႉတႃ။ ၶဝ်ၵေႃႈ မီးရုပ်ႈမီးၼၢမ်ႇ မီးၶႂ်ႈၵိၼ်ႁေ ၶႂ်ႈၼွၼ်းႁေ ၶႂ်ႈမီးထုၵ်ႇမီးဝႆးႁေ မီးၼႆၵူၺ်း။ ဢၼ်လီဢၼ်ၸႃႉ ၸၢင်ႈၶဝ်ႁူႉ။ ၵူၼ်းႁဝ်းၼႆႉ ပေႃးမေႃႁူႉဝႃႈၼႆ ဢၼ်မေႃႁူႉၼၼ်ႉ မၼ်းမီးတၢင်းႁူႉ။ လီႁဵတ်းလီဢၼ်လႂ် လီဢၼ်လႂ်ၸႃႉ မေႃႁူႉႁႃႉ။ ၵူၼ်းႁဝ်းၼႆႉ မေႃႁူႉ။ ပိၵ်ႉတႃလူင်ၸိူဝ်းၼႆႉ တိရိတ်ႉသၢၼ်ႇလူင်ၸိူဝ်းၼႆႉ ၸင်ႇမေႃႁူႉ။ မေႃႁူႉ ၶဝ်ပဵၼ်တူဝ်သင် ၶဝ်တုၵ်ႉၶ ၶဝ်သုၶ ၶဝ်မေႃႁူႉ။ ၶဝ်ၼင်ႈၵၼ် ၸင်ႇၶဝ်မေႃလုမ်းလႃးၵၼ်။ တေႃႇတၢႆၵေႃႈ ၸင်ႇၶဝ်ႁၢမ်ၽၢၼ်ၵၼ်လႆႈႁိုဝ်။ ၸင်ႇဝႃႈ ၸင်ႇၶႂ်ႈပဵၼ်တိရိတ်ႉသၢၼ်ႇၸိူင်ႉၼၼ်၊ ၸင်ႇၶႂ်ႈပဵၼ်ပိၵ်ႉတႃႇၸိူင်ႉၼၼ်။ ပေႃးၵူဝ်လႆႈပဵၼ်ပိၵ်ႉတႃႇၸိူင်ႉၼၼ် ယႃႇပေဝႃႈ ၶူဝ်းၶွင်ၸိူဝ်းၼႆႉၼႆ ၶူဝ်းၵဝ်ႁႃႉ ၶူဝ်းၵူၼ်းတင်းၼမ်ႁႃႉ ၼေႃႈ။ ၵိုၵ်းဝႆႉၼႂ်းၵမ်ႇၽႃႇၵူၺ်း။ တၢႆၵႂႃႇ ဢမ်ႇလႆႈသင် ဢၼ်ဝႃႈၼၼ်ႉ ဢမ်ႇထၢင်ႇၸႅင်ႈႁႃႉ။ ဢၼ်တၢႆၵႂႃႇ ဢွၼ်တၢင်းႁဝ်းၸိူဝ်းၼႆႉ ဢမ်ႇႁၼ်ၼႃႇ။ ၽႂ်ပႃးၵႂႃႇသင်။ ၵူၺ်းၵႃႈ တူဝ်မၼ်းတႄႉ မၼ်းၵႂႃႇယဝ်ႉ။ ပေႃးမၼ်းႁၼ်တြႃး ပေႃးၼႆ ဢုပႃႇတၢၼ်ႇ ၸႂ်ၸပ်းၸွႆးလူင်ၼၼ်ႉ ၸွႆးဝႆႉႁႃႉ။ ဢၼ်မၼ်းႁဵတ်းဝႆႉ ႁႃဝႆႉ ၵျၢမ်ႇဝႆႉ ပွင်ဝႆႉ ႁိူၼ်းလူင် ယေးလူင် ၶမ်းလူင် ငိုၼ်းလူင် ၸိူဝ်းၼၼ်ႉ ၸွႆးဝႆႉႁႃႉ။ တၵႃႇႁဝ်းၶဝ် မႃးတီႈၵျွင်းၼႆႉ ၸႂ်ၸွႆးႁႃႉ တီႈႁိူၼ်း။ ယႃႇပေပႅတ်ႈ ယႃႇပေပႅတ်ႈ ၵမ်းမီးႁိူၼ်းၼႆႉ ၽႂ်ဝႃႈႁႂ်ႈၵေႃႈ ႁႃႉ ၵမ်းမီးလုၵ်ႈမီးမေး ၽႂ်ဝႃႈလႆႈႁႂ်ႈၵေႃႈ ၵမ်းမီးငိုၼ်းမီးၶမ်း ၽႂ်ဝႃႈလႆႈႁႂ်ႈၵေႃႈ သင်ႇၶႃႇရႁၢၼ်းၸဝ်ႈၸိူဝ်းၼႆႉ ၵမ်းမီးၵၢၼ်မီးၵျွင်း ၽႂ်ဝႃႈႁႂ်ႈပႃး ဝႃႈၵူႈၵေႃႉယဝ်ႉ။ မုၼ်ၸဝ်ႈၵေႃႈမီးဢႃႈ ႁႃႉ ၵူၺ်းၵႃႈ မီးၵူႈၵေႃႉယဝ်ႉၼႆ ၶူဝ်းၶွင်ၽႂ်ၶူဝ်းၶွင်မၼ်း ၶႅၼ်းဝႆႉႁႃႉ။ ပေႃးပိူၼ်ႈမိူဝ်းတိုဝ်ႉပေႃးၼႆ ၸႂ်ၵၼ်ၼႆႉ ပဵၼ်ႁိုဝ်ဝႆႉ ႁႃႉ ၸင်ႇၵတ်းယဵၼ်ၼေႃႈ သုၵ်ႉမႃးယဝ်ႉၼေႃႈ။ ၵွပ်ႈပိူဝ်ႈဢီႈသင်လႃႇၼႆ ႁဝ်းဝႃႈ ၶူဝ်းၵဝ်ၶွင်ၵဝ် ဢုတ်ႉၸႃႇၵဝ်ၼႆႉ ဢုပႃႇတၢၼ်ႇလူင်ႁဝ်း ၶဵၼ်းၽွတ်ႈဝႆႉၼႃႇ ႁႃႉ ယုမ်ႇၸၢင်ႈတူၺ်း တၢင်းဢၼ်ပဵၼ်ၸိူင်ႉၼႆၸိူင်ႉၼႆဢႃႈ ပေႃးၼႆ ၵႃႈၼႆႉၼႆႉယဝ်ႉ ၽႆးမႆႈမႃးႁူဝ်ၸႂ်ဢႃႈ မႆႈဢႃႈ မႄႈၶဝ်ယူႇလီဢႃႈ ပေႃးၼႆ ၸဝ်ႈသြႃႇ ပႆႇတၼ်းလႆႈ 10 ဝၼ်းၶႃႈ ဢမ်ႇၸၢင်ႈႁဵတ်း မၼ်းမႄႈၶဝ်ယူႇလီၶႃႈဝႃႈ ယွၼ်းမိူဝ်းၶႃႈဝႃႈ ဢေႇၵၼ်ႇတ ဢေႇၵၼ်ႇတ ပဵၼ် ၵွပ်ႈပိူဝ်ႈဢီႈသင် ဢုပႃႇတၢၼ်ႇ ၸႂ်ၸပ်းၸွႆး ၶဵၼ်းၽွတ်ႈလူင်ဝႆႉ ၵွပ်ႈပိူဝ်ႈၸပ်းဝႆႉဢႃႈ မေးၵဝ် လုၵ်ႈၵဝ် ငိုၼ်းၵဝ် မီးဢႃႈ ဢၼ်ပိူၼ်ႈပဵၼ်ၼၼ်ႉ လုၵ်ႈပိူၼ်ႈပဵၼ်ၼၼ်ႉ လုၵ်ႈပိူၼ်ႈယူႇလီၶႃႈ လုၵ်ႈၵေႃႉၼၼ်ႉ ၵဝ်ၶႃႈယွၼ်းမိူဝ်းၼႆ ၸင်ႇလီဝႃႈ ႁဵတ်းသင် မၼ်းၸႂ်ႈၶူဝ်းၵဝ် ၸင်ႇၸႂ်ႈၶူဝ်းၵဝ် ဢမ်ႇၸႂ်ႈလုၵ်ႈၵဝ် ပေႃးဢမ်ႇၸႂ်ႈလုၵ်ႈၵဝ် ပေႃးၼႆ ၸင်ႇလီတူင်ႉၼိုင်ၵၼ်ၼႆ ၸင်ႇလီမႆႈၸႂ်ၵၼ်ၼႆ မႆႈၸႂ်လူင် ပေႃးပဵၼ်ၶူဝ်းၵဝ်ၸဝ်ႈၵဝ်ႇ ပေႃးၼႆ ဢိတ်းၼိုင်ႈၵေႃႈ မႆႈၸႂ်ဢိတ်းၼိုင်ႈဢႃႈ၊ ၼမ်ၼမ်ၵေႃႈ မႆႈၸႂ်ၼမ်ၼမ်ဢႃႈ၊ ထုၵ်ႇလႆႈၼမ်ႉတႃတူၵ်းၵေႃႈ တေလႆႈတူၵ်းဢႃႈ၊ ထုၵ်ႇလႆႈသမ်ႉပေႃးယွင်ႇပေႃးမႃးၼႆၵေႃႈ တေလႆႈယွင်ႇမႃးဢႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၸွႆးဝႃႈ ၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် ပိတ်ႉၸေးၵဝ် ၸွႆးဢႃႈ။ ၵွပ်ႈပိူဝ်ႈၸိူင်ႉၼႆၼႆ တေႁဵတ်းၶႃႈလႃႇ ႁဝ်းမႃးႁဵတ်းၵၢၼ်တြႃး သမ်ႉဝႃႈ ယႃႇပေႁႂ်ႈမီးၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် ပိတ်ႉၸေးၵဝ်။ ႁဝ်းၶႃႈ ပေႃးႁဵတ်းဝႆႉႁႃဝႆႉ တေပၼ်ပိူၼ်ႈလၢႆလၢႆႁႃႉ ၼႆ ၸင်ႇတေပၼ်လႆႈ။ ပေႃးပၼ်လႆႈ မုၼ်ၸဝ်ႈတေလူႇၶႃႈမႃး ၸင်ႇတေပၼ်လႆႈ ပၼ်လႆႈ။ တေႃႈမုၼ်ၸဝ်ႈမႃးလူႇၶႃႈ တူၺ်းတူၺ်းႁေလႄႈ လူႇလႄႈ လူႇၵႂႃႇမူတ်းမူတ်းလႄႈ ၽႂ်ဝႃႈႁေၵေႃႈ ဝႃႈ ငိုၼ်းဝႆႉမီးယူႇၼႂ်းတိုၵ်းၶၼ်ၼိုင်ႈ လူႇၵႂႃႇႁေပျႃးဝႆႉ ႁတ်းၼႄႇၼေႃႈ ၼၼ်ႉပျႃး လႄႈ ၼၼ်ႉတႄႉ ၼိယႃႇမတြႃး သၽေႃးတြႃး ဢဝ်ဝႃႈၼေႃႈ။ ၵူၺ်းၵႃႈဝႃႈၼႆႉ တီႈၼႆႈၼႆႉ သမ်ႉဝႃႈ ယႃႇပေႁႂ်ႈပဵၼ်ၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် ပေႃးၼႆ ပေႃးႁဝ်းဢမ်ႇဢဝ်ၺၢၼ်ႇတႅပ်း ပေႃးၼႆ ႁဝ်းတေသင်တႅပ်း ႁႃႉ တေလႆႈဢဝ်သင်တႅပ်း တေလႆႈဢဝ်ၺၢၼ်ႇတႅပ်း ဢမ်ႇမီး တူၺ်းၵႂႃႇပႃးၼႃႈ ၼေႃႈ။ ဢၼ်ပိူၼ်ႈတၢႆၵႂႃႇၸိူဝ်းၼႆႉၵေႃႈ ဢေႃႈ ပိူၼ်ႈပႃးသင် ၵမ်းၼႆႉၵေႃႈ မီးယုၵ်ႉဢွၼ်ႇတူဝ် တေႃႇတူဝ်ႁဝ်းၼႆႉၵေႃႈ ႁဝ်းတိုၼ်းဢမ်ႇပႅင်ႇ။ ၸင်ႇႁဝ်းပႅင်ႇ ၸဵပ်းမႃးယဝ်ႉ ဝႃႈၼႆ ယႃႇပေၸဵပ်းၼႆ ၸင်ႇႁဝ်းဝႃႈလႆႈ။ မီးတၢင်းၶႆႈတၢင်းၼၢဝ် ယႃႇပေၶႆႈပေၼၢဝ် ၸင်ႇႁဝ်းဝႃႈလႆႈ။ ၵွပ်ႈပိူဝ်ႈႁဵတ်းသင် ႁဝ်းဢမ်ႇဝႃႈလႆႈ၊ ၵွပ်ႈပိူဝ်ႈႁဝ်းဢမ်ႇပႅင်ႇ။ ၸင်ႇႁဝ်းပႅင်ႇသႅင်ႇႁိုဝ်၊ ပႅင်ႇသႅင်ႇသေမဵဝ်း။ တွင်ႉမႆႈမႃး ယႃႇပေၵိၼ်ပၼ်မၼ်း ၸင်ႇလႆႈ။ ၵွပ်ႈပိူဝ်ႈႁဵတ်းသင်လႆႈ ဢမ်ႇပႅင်ႇသႅင်ႇလႆႈ ၼေႃႈ၊ ဢမ်ႇပႅင်ႇသႅင်ႇလႆႈ။ ၸင်ႇဝႃႈ တူဝ်ႁဝ်းၼႆႉ ႁဝ်းဢမ်ႇပႅင်ႇသႅင်ႇလႆႈ၊ ၸင်ႇတေလႆႈဢဝ်ၺၢၼ်ႇၼႆႉတူၺ်း ၼေႃႈ။ ဢၼ်ပဵၼ်မႃးတၢင်းလူင်ၼႆႉ ၸဵပ်းၶိုၼ်ႈမူၺ်ႈၵႅၼ်ႇၼဵၼ်းၼႃ မႆႈၶတ်း ၶႂ်ႈႁဵတ်းၼၼ် ၶႂ်ႈႁဵတ်းၼႆၼႆႉ တူဝ်ၼႆႉတႄႉ မၼ်းပဵၼ်မႃးႁင်းမၼ်း။ ဢၼ်ႁူႉၼႆႉ ၶႂ်ႈၵိၼ်ၼႆႉ တူဝ်ၼႆႉ မၼ်းတွၼ်ႈဝႃႈ ၶႂ်ႈၵိၼ်ၼႆႉပေႃႈ ၼေႃႈ။ ဢၼ်ၶႂ်ႈၵိၼ်ၼႆႉ ပဵၼ်ၽႂ်။ ၸႂ်။ ဢၼ်တွင်ႉမႆႈၼႆႉ ပဵၼ်ၽႂ်။ ၸွင်ႇမႃးသႂ်ႇတီႈၸႂ်ၵေႃႈ ဢမ်ႇၸႂ်ႈ၊ သမ်ႉၵႂႃႇသႂ်ႇတီႈတွင်ႉ။ ၸႂ်သမ်ႉၵေႃႉတွင်ႉမႆႈ၊ ဢၼ်ၵေႃႉၵိၼ်သမ်ႉပဵၼ်သင်၊ သမ်ႉပဵၼ်တူဝ်။ ၸင်ႇဝႃႈ ပေႃႇမႃးတၢင်းလူင်ၼႆႉၼႆႉ ၶႂ်ႈၸဵပ်းၸဵပ်း ၶႂ်ႈၶိုၼ်ႈၶိုၼ်ႈ ၶႂ်ႈမူၺ်ႇမူၺ်ႇ ၶႂ်ႈၵႅၼ်ႇၵႅၼ်ႇ ၼေႃႈ။ ပေႃႇမႃးတၢင်းလူင်ၼႆႉ ဢေႃႈ ဢၼ်ၸဵပ်းၼႆႉ ပဵၼ်တူဝ်၊ ဢၼ်ႁူႉၸၵ်းၸဵပ်းၼႆႉ ပဵၼ်ၸႂ်၊ ဢၼ်မႆႈၼႆႉ ပဵၼ်တူဝ်၊ ဢၼ်ႁူႉၸၵ်းမႆႈၼႆႉ ပဵၼ်ၸႂ်။ ၵူႈမဵဝ်းမဵဝ်းဢႃႈၼေႃႈ။ ၶူမ်းမႃးဢိတ်းၼိုင်ႈၼႆ ပေႃးၼႆၵေႃႈ ပဵၼ်ၽႂ်။ တူဝ်။ ဢၼ်ႁူႉၸၵ်းၶူမ်းဢိတ်းၼိုင်ႈၼႆ ပဵၼ်ၽႂ်။ ပေႃးၼႆ ၵဝ်မၢႆဢႃႈ၊ မီးဢဝ်ၵဝ် ၼေႃႈ၊ မီးဢဝ် တူဝ် ၸႂ် မီးၶႃၼႆႉၵေႃႈ ယႃႇႁဵတ်းၵၼ်။ တိတ်ႉထိၼႆႉ ဢဝ်ၺၢၼ်ႇတႅပ်းၵၼ် ဢဝ်ၺၢၼ်ႇပႄႇၼႆႉၼေႃႈ။ မိူၼ်ၼင်ႇဝႃႈ မိူဝ်ႈၵႆႈဢႃႈ ငိုၼ်းၵဝ် ၶမ်းၵဝ် ႁိူၼ်းၵဝ် ယေးၵဝ် ၸိူဝ်းၼၼ်ႉ ပိူၼ်ႈပဵၼ်တူဝ်ႁင်းပိူၼ်ႈၼႆႉ။ ဢၼ်ၸွႆႈမၼ်းၼႆႉ ပဵၼ်ၽႂ်။ ၸႂ်ၼႆႉ ပေႃးႁူႉၸၵ်းၵၼ်ၼႆ ပေႃးၼႆ ဢေႃႈ ငိုၼ်းၶမ်းၼၼ်ႉပဵၼ်တူဝ်၊ ဢၼ်ထၢင်ႇဝႃႈ ငိုၼ်းၵဝ်ၶမ်းၵဝ်ၼႆႉ ပဵၼ်ၸႂ် ပေႃးၼႆ ၸႂ်လူင်ၼႆႉ တိတ်ႉထိလူင်ၼႆႉ မၼ်းၸႂ်ႈဝႆႉႁႃႉ။ ၵမ်းၼႆႉ ႁဝ်းမႃးတူၺ်းၸႂ်ၼႆႉၼႆႉ မိူၼ်ၼင်ႇဝႃႈ တီႈလဵဝ်ၼႆႉ ဢၼ်ၸဵပ်းၼႆႉပဵၼ်တူဝ်၊ ဢၼ်ႁူႉၸၵ်းၸဵပ်းၼႆႉပဵၼ်ၸႂ် ပေႃးၼႆ ၸင်ႇႁႃတွႆႇၵၼ်။ ယႃႇပေဢဝ်တွႆႇၵၼ်ဝႃႈ၊ ယႃႇပေဢဝ်တွႆႇၵၼ်၊ ယႃႇပေဢဝ်ၸပ်းၵၼ်။ ပေႃးဢဝ်ၸပ်းၵၼ် ပေႃးၼႆ ပဵၼ်ၵဝ်ၸဵပ်းႁႃႉ။ ပဵၼ်ၶႃႈ။ ႁႃႉ ပဵၼ်သင်ၸဵပ်း။ ပေႃးမႆႈမႃး ပေႃးၼႆ ပဵၼ်သင်မႆႈ။ ၵဝ်မႆႈၼႆႉ ၽႂ်ဢၼ်ဝႃႈၵဝ်မႆႈ။ ၸႂ်ၶႃႈ။ ၸႂ်။ ဢမၢၼ်ႇတႄႉ ပဵၼ်ၸႂ်မႆႈႁႃႉ တူဝ်မႆႈႁႃႉ။ တူဝ်မႆႈၶႃႈ။ ၸႂ်တႄႉ ႁူႉဝႆႉႁိုဝ်။ ၸႂ်ၶႃႈ။ မၼ်းႁူႉဝႆႉလူး၊ မၼ်းဢမ်ႇမႆႈလူး။ ဢၼ်မႆႈၼႆႉ ပဵၼ်တူဝ် ၼေႃႈ။ တေလႆႈဢဝ်ၺၢၼ်ႇႁူႉ၊ တေလႆႈဢဝ်ၺၢၼ်ႇႁူႉ။ ၸင်ႇဝႃႈ ႁဝ်းပေႃးႁူႉ တူၺ်းတီႈတူဝ်ႁဝ်း မၼ်းပဵၼ်သင်ၼႆ ၸႂ်ဝိပသ်သၼႃႇၺၢၼ်ႇၵေႃႈ ဢမ်ႇပႃးၸႂ်ႁႃႉ၊ မႅၼ်ႈၺၢၼ်ႇၵေႃႈ ဢမ်ႇပႃးၸႂ်ႁႃႉ။ မၼ်းပဵင်းပဵၼ် ဢဝ်ႁဵတ်းၺၢၼ်ႇတြႃးပႅတ်ႈယဝ်ႉၼႆ။ ၸႂ်ၼႆႉ ဢဝ်ႁဵတ်းလီၵေႃႈ ဢမ်ႇၸႂ်ႈၸႂ်ႁႃႉ၊ ဢဝ်ႁဵတ်းတမ်ႇငႃႇမုၵ်ႉသဵဝ်းၵေႃႈ ဢမ်ႇၸႂ်ႈၸႂ်ႁႃႉ၊ ဢဝ်ႁဵတ်းၵၢၼ်ဢၵုသူဝ်ႇၵေႃႈ ဢမ်ႇၸႂ်ႈၸႂ်ႁႃႉ။ ၵမ်းၼႆႉ ဢဝ်ႁဵတ်းၵၢၼ်တြႃးၵေႃႈ တေလႆႈဢဝ်သင်ႁဵတ်း၊ ဢဝ်ၸႂ်ႁဵတ်း။ ၸင်ႇဝႃႈ ႁႂ်ႈပေႃးႁူႉၸၵ်း ဢေႃႈ တုၵ်ႉၶသၸ်ႉၸႃႇ ၶၼ်ႇထႃႇႁႃႈပႃး တုၵ်ႉၶသၸ်ႉၸႃႇ ယုပ်ႈၼၢမ်ႇတြႃး တုၵ်ႉၶသၸ်ႉၸႃႇ ပဵၼ်လူႉ ၶၼ်ႇထႃႇပဵၼ် တူဝ်ပဵၼ်လူႉ ၸႂ်ႈ။ ၶႂ်ႈဝႃႈ ၶၼ်ႇထႃႇပဵၼ်လူႉဝႃႈဝႃႈ၊ ၶႂ်ႈဝႃႈ တူဝ်ပဵၼ်လူႉဝႃႈဝႃႈ။ ၺၢၼ်ႇႁူႉၸွမ်းပေႃးၼႆ ဝိပသ်သၼႃႇၺၢၼ်ႇႁၼ် ပဵၼ်လူႉ ဢၼ်ဝႃႈၼၼ်ႉ မၼ်းပဵၼ်ယူႇလူႉယူႇသေႇသေႇ၊ မၼ်းလႅၵ်ႈလၢႆႈယူႇသေႇသေႇ။ ဢၼိၵ်ႉၸသၽေႃး ပေႃးႁူႉၸၵ်း ဢၼိၵ်ႉၸသၽေႃး မၼ်းပဵၼ်ယူႇလူႉယူႇၼႆႉ ၼႆႉႁွင်ႉဝႃႈ ဝိပသ်သၼႃႇ တမ်ႇမႃႇတိတ်ႉထိ။ တမ်ႇမႃႇ ဢၼ်ဝႃႈၼၼ်ႉ မၼ်းႁၼ်ဢၼ်မၢၼ်ႇမႅၼ်ႈ။ မိူၼ်ၼင်ႇ ဢၼ်တၵႃႇႁဝ်းၶဝ် ၼင်ႈၼႂ်းၵႆႈ ၸဵပ်းဢႃႈ၊ ၶိုၼ်ႈၶိုၼ်ႈမူၺ်ႇမူၺ်ႇ ၵႅၼ်ႇၵႅၼ်ႇ ပေႃႇဢႃႈ၊ မီးယူႇႁႃႉ တီႈလဵဝ်။ ႁဵတ်းသင်ဢမ်ႇမီး၊ ပဵၼ်ယဝ်ႉ လူႉယဝ်ႉ မွတ်ႇႁၢႆယဝ်ႉ ဝႃႈႁိုဝ်။ ၼႆႉ ၸင်ႇမီးဝႆႉ။ သင်ဝႃႈ မၼ်းၸုမႃးတေႃႇမႃး ဢမ်ႇႁၢႆ ဢမ်ႇမွတ်ႇ ဢမ်ႇႁၢႆ ၸုမႃးတေႃႇတီႈလဵဝ်ၼႆ ပေႃးၼႆ မိူဝ်ႈႁဝ်းၼင်ႈယူႇ မိူဝ်ႈၵႆႈၼၼ်ႉၵေႃႈ မီးၵျၢပ်ႈၼိုင်ႈ၊ သမ်ႉမႃးၼင်ႈထႅင်ႈၵျၢပ်ႈၼိုင်ႈ သွင်ၵျၢပ်ႈမႃး ပွင်ၵၼ်မီးၵႃႈႁိုဝ်။ ပဵၼ်သွင်ၵျၢပ်ႈဢႃႈ။ သွင်ၵျၢပ်ႈ သမ်ႉမႃးၼင်ႈထႅင်ႈပွင် ပေႃးၼႆ ပဵၼ်လၢႆပွင်။ သၢမ်ၵျၢပ်ႈ။ သမ်ႉမႃးၼင်ႈထႅင်ႈ သီႇၵျၢပ်ႈ။ ႁဵတ်းၼႆ ၼင်ႈတင်းဝၼ်းၼႆႉ သီႇၵျၢပ်ႈ ႁႃႈၵျၢပ်ႈ ႁူၵ်းၵျၢပ်ႈ ၸဵတ်းၵျၢပ်ႈ ပႅတ်ႇၵျၢပ်ႈ ၼမ်မႃး။ ဢမ်ႇၶၢၼ်ၸႂ်ႁႃႉ။ ၸင်ႇမီးႁိုဝ်။ တီႈမိူဝ်ႈမၼ်းပဵၼ်ယိင်ႈၵျၢပ်ႈၼၼ်ႉ ပဵၼ်ယဝ်ႉလူႉယဝ်ႉႁႃႉ။ ၸင်ႇမီးဝႆႉႁိုဝ်။ ၼိုင်ႈၵျၢပ်ႈၵေႃႈ မၼ်းမီး၊ ယိင်ႈၶႅၵ်ႇၵေႃႈ မၼ်းမီး၊ ၶႆးမလွတ်ႇၵေႃႈ မၼ်းမီး။ ပဵၼ်ယဝ်ႉလူႉယဝ်ႉ ၶျုၵ်ႈယဝ်ႉ မီးယဝ်ႉ။ ဢမ်ႇထၢင်ႇၸႅင်ႈႁႃႉ။ ၸင်ႇဝႃႈ ဢၼ်ပဵၼ်တီႈလဵဝ် လူႉတီႈလဵဝ် ၶျုၵ်ႈတီႈလဵဝ် တေလႆႈႁူႉၸၵ်းဢၼ်ၼႆႉ။ ဢၼ်ပဵၼ်ယဝ်ႉၼၼ်ႉ ၸင်ႇမီး မီး ယႃႇပေထၢင်ႇဝႃႈ ဢၼ်ၵဝ်ႇၼၼ်ႉ ၶိုၼ်းမႃးၶႃႈဢေႃႈ။ ၵူၼ်းႁဝ်းလႄႈဝႃႈၼႃႇ ယေႃးၵႃႇၵဝ်ႇ ၶိုၼ်းၽိုၼ်ႉဢေႃႈၼႆ မၼ်းၼၼ်ႉၼႃႇ။ ပေႃးမၼ်းၵႂႃႇၵိၼ်ၽိတ်း ပေႃးၼႆ ယေႃးၵႃႇၵဝ်ႇ ၽိုၼ်ႉဢေႃႈၼႆ ယေႃးၵႃႇၵဝ်ႇ ၶိုၼ်းၽိုၼ်ႉၼႆ တွၼ်ႈၼၼ်ႉၵေႃႈလႄႈ ပဵၼ်တီႈလဵဝ် လူႉတီႈလဵဝ် ၶျုၵ်ႈတီႈလဵဝ်လူး။ ၸင်ႇၶိုၼ်းၽိုၼ်ႉၼႃႇ။ ပဵၼ်တီႈလဵဝ် လူႉတီႈလဵဝ် ၵိူတ်ႇတီႈလဵဝ် မႆႈတီႈလဵဝ်ၼႆၼႆႉ တၢင်းမႆႈမိူဝ်ႈၵၢင်ၼႂ် မိူဝ်ႈၵႆႈ တၢင်းမႆႈတီႈလဵဝ် တီႈမိူဝ်ႈလဵဝ်ၼႆႉ ၸင်ႇၸႂ်ႈဢၼ်လဵဝ်ၵၼ်။ ဢမ်ႇၸႂ်ႈ။ ဢၼ်မႆႈမိူဝ်ႈၵၢင်ၼႂ်ၼၼ်ႉ မႆႈတၢၼ်ႇႁိုဝ် မႆႈမၼ်းမႆႈယဝ်ႉ ပဵၼ်ယဝ်ႉ လူႉယဝ်ႉ ၶျုၵ်ႈယဝ်ႉ ဢမ်ႇမီးဢႃႈ။ ၼႆႉ လႆႈႁူႉၸၵ်း ဢၼိၸ်ၸသၽေႃး ဝိပသ်သၼႃႇၺၢၼ်ႇၼႆႉ မၼ်းမိူဝ်းႁူႉၸၵ်း ပဵၼ်ႁႄ လူႉႁႄ မီးယဝ်ႉ။ ဢၼ်ဢမ်ႇႁူႉၼႆႉ ပဵၼ်မၵ်ႉၵတၸ်ႉသႃႇ၊ ဢၼ်ႁၼ်ၼႆႉ ဝိပသ်သၼႃႇ။ ဢၼ်ႁူႉၸၵ်းမီးၼႆႉ ၵွပ်ႈပိူဝ်ႈမၼ်းမီးယဝ်ႉ ၵၢင်ၼႂ်ၼၼ်ႉ မၼ်းပေႃးပဵၼ်ယဝ်ႉ လူႉယဝ်ႉ ၶျုၵ်ႈယဝ်ႉ ပဵၼ်တီႈလဵဝ်ၵေႃႈ ထုၼ်းၼႆႉၼင်ႇၼၼ်။ မိူၼ်ၼင်ႇၼႆႉ ထွမ်ႇၼႄႇ ငိၼ်းၼေႃႈ။ ၽႂ်ဢၼ်ငိၼ်း မီးယူႇႁႃႉ ဢၼ်ငိၼ်း ပေႃးၼႆ မီးယူႇႁႃႉ ႁဵတ်းသင် ပဵၼ်ႁႄ လူႉႁႄ မွတ်ႇႁၢႆႁႄ ၸင်ႇမီးႁိုဝ်။ ဝေႇတၼႃႇၼႂ်းတူဝ်ႁဝ်းၼႆႉၵေႃႈ ပဵၼ်ၸိူင်ႉၼႆၵူၺ်းယဝ်ႉ။ သၽေႃးတြႃး ဢၼ်ပေႃႇတီႈတူဝ်ႁဝ်းၵေႃႈ ပဵၼ်ၸိူင်ႉၼႆၵူၺ်းၼႃႇ။ ပေႃးတၢင်းဝႃႈ မၼ်းဢမ်ႇႁူမ်ႈႁၢႆၸူးဝႆႉ တီႈၵူၼ်းၼႆႉ ယေႃးၵီႇၶဝ် ဢမ်ႇၼင်ႈလႆႈ ၼင်ႈထႅင်ႈလႆႈဢႃႈ ၼေႃႈ။ ၼင်ႈမိူဝ်ႈၼႆႉ တင်းဝၼ်းပႅတ်ႇပွၵ်ႈ ပေႃးၼႆ ပႅတ်ႇပွၵ်ႈၼႆႉ ၸူးမၼ်းၼမ်မႃး ပေႃးၼႆၼႆႉ တႃႇတေၼင်ႈမိူဝ်ႈၽုၵ်ႈၼႆႉ မီးဢႃႈ ဢမ်ႇၶၢမ်ႇလႆႈဢႃႈ မၼ်းၼမ်ၼႆၼေႃႈ ပႅတ်ႇပွၵ်ႈ ၵဝ်ႈပွၵ်ႈ 10 ပွၵ်ႈ တီႈဢၢၼ်ႇတိၵ်းတိၵ်းၵေႃႈ မၼ်းမိူၼ်ၼႆယဝ်ႉ။ မိူဝ်ႈႁၢပ်ႇ ၽၢႆႇၼႂ်းႁႃႈၶၼ် ၽၢႆႇၼႂ်းႁႃႈၶၼ်ၸွႆႈၼႆႉ ၵမ်းမႃးသႂ်ႇထႅင်ႈ ၽၢႆႇႁႃႈၶၼ် ႁႃႈၶၼ် မီးၵႃႈႁိုဝ်။ ၵူဝ်မႃး သႂ်ႇထႅင်ႈပေႃးၼႆ သၢမ်ၸွႆႈ သႂ်ႇထႅင်ႈသီႇၸွႆႈပေႃးၼႆ ၼမ်ႁူႉတိၵ်းတိၵ်း မၼ်းဢမ်ႇႁၢႆပႅတ်ႈပေႃးၼႆ တေၶၢမ်ႇလႆႈႁႃႉ။ ဢမ်ႇၶၢမ်ႇလႆႈ။ သၽေႃးတြႃးၼႆႉၵေႃႈ ပဵၼ်ၸိူင်ႉၼႆၵေႃႈ မၼ်းပေႃးပဵၼ်ယဝ်ႉ လူႉယဝ်ႉ တိုၵ်ႉဝႃႈ ယေႃးၵႃႇၵဝ်ႇ ဝေႇတၼႃႇၵဝ်ႇ ၶိုၼ်းပေႃႇၼႆ မၼ်းမီး မၼ်းၸႂ်ႈထုင်းၸၢင်ႇ မၼ်းပဵၼ်ၵၼ်ၼၼ်ႉ လူႉၵၼ်ၼၼ်ႉ ၶျုၵ်ႈၵၼ်ၵမ်းလဵဝ် ၸင်ႇၶၢႆႉတီႈမၼ်း။ ပဵၼ်တီႈႁူဝ်ၶႆႈၵေႃႈ ၸင်ႇၶၢႆႉၵေႃႈ တီႈတိၼ်ႁိုဝ်။ ၶၢႆႉ။ ပေႃးပဵၼ်တီႈတိၼ် ပိူၼ်ႈဝႃႈသင် တိၼ်ၸဵပ်း။ ပေႃးပဵၼ်တီႈႁူဝ်ၶဝ်ႇၵေႃႈ ႁူဝ်ၶဝ်ႇၸဵပ်း။ ပဵၼ်တီႈမိုဝ်းၵေႃႈ မိုဝ်းၸဵပ်း။ ပဵၼ်တီႈဢႅင်ႈၵေႃႈ ဢႅင်ႈၶတ်း မၼ်းၼႆႁိုဝ်။ ၸင်ႇၶၢႆႉၸူးၵၼ်ႁိုဝ်။ ယေႃးၵႃႇၽႂ် ယေႃးၵႃႇမၼ်း ဝေႇတၼႃႇၽႂ် ဝေႇတၼႃႇမၼ်း ပဵၼ်ၵၼ်လႄႈ လူႉၵၼ်ၼၼ်ႉ ပဵၼ်ၵၼ်လႄႈ လူႉၵၼ်ၼၼ်ႉ မၼ်းၶၢႆႉတီႈဝႃႈ။ တြႃးၼႆႉ မၼ်းၶၢႆႉတီႈ ယႃႇပေထၢင်ႇ ၵမ်ႈၽွင်ႈ မၢၵ်ႇမၼ်းလႅၼ်ႈၶိုၼ်ႈလႅၼ်ႈလူင်းဢႃႈၼႆႉ မၼ်းဢမ်ႇၸႂ်ႈ။ သၽေႃးတြႃးၼႆႉ မၼ်းပဵၼ်ၵၼ်ၼၼ်ႉ မၼ်းတေလႆႈလူႉၵၼ်ၼၼ်ႉ ၸူႉၵၼ်ၼၼ်ႉ ပႂ်ႉတူၺ်းၵၼ်ၼၼ်ႉ တိၵ်းတိၵ်းဝႆႉ။ ပႂ်ႉတူၺ်းႁႂ်ႈႁၼ်မၼ်းပဵၼ်လူႉ ပဵၼ်လူႉ ပဵၼ်လူႉ ပဵၼ်လူႉၼႆႉ မၼ်းပဵၼ်ဢီႈသင်လႃႇၼႆ ပေႃးမႃးႁႃဢထိပ်ႉပႄႇမူတ်း ပဵၼ်တုၵ်ႉၶ ပဵၼ်သုၶ တုၵ်ႉၶ။ ၸင်ႇဝႃႈ တူၺ်းႁႂ်ႈႁၼ်တုၵ်ႉၶၼမ်ၼမ်။ ပေႃးႁၼ်တုၵ်ႉၶ ပေႃးၼႆ တုၵ်ႉၶၼႆႉ ၽႂ်ၶႂ်ႈလႆႈ ၽႂ်ၵျိူဝ်း ၵျိူဝ်း။ ဢေႃႈ ပေႃးႁူႉၸၵ်း ဢေႃႈ တုၵ်ႉၶ တုၵ်ႉၶ ႁဵတ်းသင်လႃႇ ၸင်ႇမႃးပဵၼ်တုၵ်ႉၶၼႆ သမ်ႉၶိုၼ်းမႃးႁႃၵမ်း ၵွပ်ႈပိူဝ်ႈမႃးလႆႈဢီႈသင် မႃးလႆႈၶၼ်ႇထႃႇ မႃးလႆႈတူဝ်ၸႂ် ၸင်ႇမႃးမီးဢီႈသင် မီးတုၵ်ႉၶ။ ပေႃးဢမ်ႇမီးတူဝ်ၸႂ် ၸင်ႇတေမီးတုၵ်ႉၶ။ ၼႆႉ ၵွပ်ႈပိူဝ်ႈယၢင်ႇမၼ်းပႃးဝႆႉၼႃႇ ဝေႇတၼႃႇမိူဝ်ႈၵႆႈၼႆႉ ဢမ်ႇပႃး။ ဝေႇတၼႃႇသၢမ်ပႃးၼႆႉ ဢမ်ႇၵိုၵ်းမႃး။ ဝေႇတၼႃႇသၢမ်ပႃး ၵိုၵ်းဝႆႉၼႂ်းတူဝ် ၼႂ်းၶၼ်ႇထႃႇၼႆႉ ပေႃးၼႆ ယႃႇပေႁႂ်ႈတုၵ်ႉၶ ၸင်ႇတေလႆႈ။ ပေႃးၵႂႃႇႁၼ်ပိူၼ်ႈ ၼင်ႈၼိူဝ်ၵွပ်ႈ သူဝ်ႇၽႃႇလူင် ၵတိပႃႇလူင် ႁွႆႈသႅင် ႁွႆႈငိုၼ်း ႁွႆႈၶမ်း ပေႃးလိူမ်ႈယၢၼ်ယၢၼ် ပေႃးၼႆ တူၺ်းပေႃးၼႆ ၸင်ႇဢၢပ်ႈမီးယေႃးၵႃႇ။ ဢမ်ႇဢၢပ်ႈမီးၼႃႇ။ ပေႃးတူၺ်းပေႃးၼႆ လုၵ်ႉမုၼ်တႃၽွင် ဢၼ်ယွမ်းၼဵပ်ႉတိၼ်ၼဵပ်ႉမိုဝ်းဢၼ်ၼႆႉ လိူမ်ႈယၢၼ်ယၢၼ် ပေႃးၼႆ ဢၢပ်ႈမီးယေႃးၵႃႇ ထႅင်ႈဢေႇၸႃႉ။ ၵေႃႈၼင်ႈပႂ်ႉတူၺ်းမၼ်း ႁဵၼ်းၼႃႇလီ မၼ်းတေၽိုၼ်ႉ ၽိုၼ်ႉ ႁႃႉ ဢၼ်မၼ်းၽိုၼ်ႉၼၼ်ႉ ပဵၼ်ယၢင်ႇ ယေႃးၵႃႇမၼ်းပေႃႇဢႃႈ ၵေႃႈမၼ်းတေဝႃႈ ဢဝ်မႃးပၼ်ၵဝ်ၵိၼ်ၼမ်ႉလူး ၼႆဝႃႈ။ ပေႃးမၼ်းမီးၵိၼ် မီးငိုၼ်းမီးသင် ပေႃးၼႆ ၵဝ်ၵေႃႈၵိၼ်ဢၼ်ၸူမ်းဢိူဝ်ႈ ဢမ်ႇတွင်ႉမႆႈမႃးႁႃႉ။ ဢၼ်တွင်ႉမႆႈၼၼ်ႉ ပဵၼ်ဢၼ်လီႁႃႉ ဢၼ်ၸႃႉ၊ မၼ်းပဵၼ်ယေႃးၵႃႇ။ ႁဝ်းၵိုတ်းထၢင်ႇဝႃႈသင် ၵဝ်ပဵၼ်တွင်ႉမႆႈၼမ်ႉၼေႃႈ ၼႆ ၵိုတ်းထၢင်ႇပျေႃႇႁႃႉ။ ႁႃႉ ယေႃးၵႃႇပေႃႇဢမ်ႇပေႃႇ။ ၵဝ်ပဵၼ်တွင်ႉမႆႈသူမ်ႈမႃးၼႆ ယေႃးၵႃႇပေႃႇဢမ်ႇပေႃႇ။ တေႃႈလဵဝ်ၼႆႉ ယေႃးၵႃႇ ယေႃးၵီႇၶဝ်တေပေႃႇဢႃႈ။ ယင်း ပေႃးယဝ်ႉ ထွမ်ႇတြႃးယဝ်ႉ ပိူၼ်ႈႁဵတ်းသင် တေၵိၼ်ၶဝ်ႈ ယဝ်ႉၵေႃႈ မႃး ၵမ်းၵိၼ်ၼႆႉ ၽႂ်ဝႃႈ ဝၢႆးၵေႃႈ ဢၼ်တွင်ႉမႆႈၼႆႉ ဢမ်ႇၸႂ်ႈယေႃးၵႃႇႁႃႉ။ ဢေႃႈ ယႃယေႃးၵႃႇၵူၺ်းၵေႃႈ ၵိၼ်ၼမ်ႉၵေႃႈ ႁဵတ်းသင် ယႃယေႃးၵႃႇ။ ၽုၺ်ႇပၢင်ႇၵႃႇလႄႈ မႆႈၼႆႉၼႆႉ မၼ်းႁဵတ်းသင်ၼႃႇ။ ယႃယေႃးၵႃႇ။ တီႈဝၢင်းၸၢမ်ႇၸီႇၸီႇမႃး ယႃယေႃးၵႃႇၼႃႇ။ ပေႃးႁဝ်းတူၺ်းလႆႈ ဢလူဝ်း ၼင်ႇၼိူဝ် သူဝ်ႇၽႃႇလူင် ၽႃႈၶွပ်ႇၼႃလူင် ပၢင်ႇၵႃႇလူင် ပၼ်ႇၵၼ် ငႅၼ်းငႅၼ်း ၸီႇၸီႇ ပဵၼ်ပဵၼ်မႃးယႂ်ႇ လီၶွႆႈ လီၶွႆႈဢႃႈ။ ဢမၢၼ်ႇမၼ်းၼႆႉ မၼ်းပၼ်ႇပၼ်ၼႆယဝ်ႉၼႃႇ။ ယႃပၼ်ယေႃးၵႃႇမၼ်းဢေႃႈ။ ယႃပၼ်ယေႃးၵႃႇမၼ်း။ ႁႃႉ ႁဝ်းၵေႃႈမီးသင် ဢဝ်ၼမ်ႉတဝ်ႈမႆႉပုၵ်ႇ သႂ်ႇၼမ်ႉမႆႉတဝ်ႈမႆႉ သထေးၶဝ်တႄႉ သႂ်ႇၼႂ်းၵွၵ်းငိုၼ်းႁႃႉ ၵွၵ်းၶမ်းႁႃႉ ၵွၵ်းၽၢၼ်ႁႃႉ ၵွၵ်းသႅင်ႁႃႉ တမ်းပေႃးလိုမ်းယၢတ်ႇယၢတ်ႇဢႃႈ။ ဢၼ်သထေးၶဝ်ၵိၼ်ၼမ်ႉၼႂ်းၵွၵ်းၽၢၼ်ၵွၵ်းသႅင်ၼၼ်ႉၵေႃႈ ပဵၼ်သင် ၼမ်ႉမႆႈလႄႈၵတ်းၵူၺ်းဢႃႈ။ ဢၼ်ႁဝ်းၵိၼ်ၼမ်ႉၼႂ်းတဝ်ႈမႆႉပုၵ်ႇၼႆႉၵေႃႈ ဢီႈသင် ၼမ်ႉ ယႃယေႃးၵႃႇၵၼ်ၼႃႇ။ ဢီႈယႃတႄႉ မဵဝ်းလဵဝ်ၵၼ်ၼႃႇ ၵူၺ်းဝၢၼ်မၼ်းၵႂႃႇၵၼ် မၼ်းၵႂႃႇၵၼ်ၼႃႇ။ ပေႃးၵိၼ်ၵေႃႈ ယႃယေႃးၵႃႇယဝ်ႉၼႃႇ။ ယေႃးၵႃႇတွင်ႉမႆႈၼႆႉ မၢႆႁႃႉ။ ၵိၼ်ၼမ်ႉၼႂ်းမူၵ်ႇၼႆႉ မႆႉပုၵ်ႇၼႆႉၵေႃႈ ယေႃးၵႃႇမၢႆႁႃႉ။ မိူၼ်ၵၼ်ၵူၺ်းၼႃႇ။ ၼၼ်ႉၵေႃႈ ၼုင်ႈလၢႆးၼုင်ႈၽေး ႁွႆႈငိုၼ်းႁွႆႈၶမ်းၵေႃႈ ၼႂ်းတူဝ်မၼ်းၼၼ်ႉ မႆႈၵတ်းမီးႁႃႉ။ ၸဵပ်းမူၺ်ႉၶိုၼ်ႈၵႅၼ်ႇမီးႁႃႉ။ ၼဵတ်းၼႃမႆႈၵတ်းမီးႁႃႉ။ မၢင်ပွၵ်ႈမႃး ႁဝ်းတႄႉ ဢၼ်မီးသင်ၼႆတႄႉ ဢဝ် ယင်းယႃႈၵႄႈၶီႈၼူ ၵိၼ်ၵွၼ်ႇၵွၼ်ႇၼႆၵေႃႈ ယဝ်ႉၵႂႃႇယဝ်ႉ ၶႅၼ်းဝႆႉ။ ၶဝ်ၸိူဝ်းၼၼ်ႉ ပေႃးဢမ်ႇၵႂႃႇၶိုၼ်ႈၸေးယုင်ႈၶမ်ၶႅၼ်း ႁဵတ်းသင်ၶဝ်ၸႂ်တိတ်းၸွႆးဝႆႉ။ ယေႃးၵႃႇလူင်ဢၼ်ၼႆႉ ပေႃးဢမ်ႇဢဝ်ငိုၼ်းသိုဝ်ႉပႅတ်ႈ မၼ်းဢမ်ႇၶၢႆ မၼ်းဢမ်ႇႁၼ်ၵႂႃႇၶိုၼ်ႈၸေးယုင်ႈၽႅဝ် မိူင်းထႆး မိူင်းၵွၵ်ႇ မိူင်းယူႇတႃႇ ဢီႈသင် ပေႃးဢမ်ႇႁူႉ။ ၵႃႈၼႆႉၼႆႉ ၵိၼ်ယႃႈၵႄႈၶီႈၼူၵေႃႈ သမ်ႉၶႅၼ်းၵႂႃႇဢိတ်းၵေႃႈ ပဵၼ်ၼၼ်ၼႃႇ။ ဢေႃႈ ၼႆႉပဵၼ်ယၢင်ႇ မီးတီႈၸႂ် မီးယၢင်ႇ မီးတီႈၸႂ်။ ၵိၼ်ယႃႈၵႄႈၶီႈၼူၵေႃႈ ၶႅၼ်းႁူႉ၊ ၵႂႃႇယႃႈမိူင်းၵွၵ်ႇၵေႃႈ ၶႅၼ်းႁူႉၵေႃႈ ပဵၼ်ယေႃးၵႃႇဢၼ်လဵဝ်ၵၼ်ၵေႃႈ ဢမ်ႇၸႂ်ႈႁိုဝ်။ ၸင်ႇဝႃႈ ဢေႃႈ ပေႃးႁဝ်းတူၺ်းတႄႉ ႁဝ်းၶွႆပိူၼ်ႈၼႃႇ၊ ပေႃးဢဝ်ၺၢၼ်ႇတူၺ်း ပေႃးၼႆ ၸင်ႇတေလီၶွႆ၊ မီးတီႈလီၶွႆ။ မၼ်းႁွႆႈငိုၼ်းႁွႆႈၶမ်း မၼ်းဝၼ်းတၢင်းၼႂ်း မၼ်းမီးသင်ၼႆ ႁူႉႁႃႉ။ ႁႃႉ တွတ်ႇတိင်ႇသ 32 ဢုတုမႃႇတၵမ်ႇ ဢၼိယင်ႇ ဢေႇသေႇ ဢသုၽ မီးႁႃႉ။ ႁႃႉ ၼၢႆးထဝ်ႈ ငိုၼ်းၶမ်းၸၢင်ႈဝႆႉၵႃႈလႂ်ၵၼ် မီးၼမ်ၼႃႇၼႃႇ ပေႃးၼႆ ၵၼ်လုမ်းလႃး ၵူဝ်တူဝ်ၼႆႉ တုၵ်ႉၶ လုၵ်ႈပၼ်တႃးပၼ်ႁေႃပၼ် ဢၼ်လီလွၼ်ႉလွၼ်ႉ ၼိူဝ်ႉမၼ်းႁဵဝ်ႇမႃး ႁဵဝ်ႇ ပွင်လုၵ်ႈပေႃးၼႆ ဢမ်ႇလႆႈတဝ်ႈၶဝ်ႁႃႉ။ ပွင်ၵိၼ်ပေႃးၼႆ ၸင်ႇၵိၼ်ၼမ်လႆႈ၊ ပွင်ၼွၼ်း ၸင်ႇၼွၼ်းလႆႈ ၼွၼ်းၼမ်လႆႈ။ ၼႂ်းတူဝ်မၼ်းမီးသင်၊ မီးတုၵ်ႉၶ။ တုၵ်ႉၶတႃႇ ဢၼ်ယိပ်းၵွၵ်း ႁဵတ်းလႄႈ ပေႃးယွၼ်းၵိၼ်ဝၼ်းၼၼ်ႉ ဝၼ်းလႂ်တၢၼ်ႇလႂ်တၢၼ်ႇၼၼ်ႉၼႆၵေႃႈ ၼွၼ်းယူႇတႂ်ႈႁူမ်ႈမႆႉႁိမ်းၵၢတ်ႇၼၼ်ႉၵေႃႈ ပဵၼ်ဢီႈသင်၊ ပဵၼ်ၶၼ်ႇထႃႇတုၵ်ႉၶၵူၺ်းၵေႃႈ မိူၼ်ၵၼ်ႁႃႉ။ ပေႃးတေဝႃႈၸိူင်ႉၼႆ ဢလူဝ်းၸိူင်ႉၼႆၵေႃႈ ဢဝ်မႃးၼိူင်းၼႄႁဝ်းဝႃႈၼႆ ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃး မိူၼ်ၵၼ်ႁႃႉ။ တူဝ်တုၵ်ႉၶလွတ်ႈလွတ်ႈ ၸႂ်ႈ ၸင်ႇဝႃႈၼႆတူၺ်း ၵေႃႉၼၼ်ႉၼင်ႈတြႃး ဢမ်ႇၸဵပ်းမႂ်း မၼ်းၼင်ႈတူင်ႉၼိုင် ၵဝ်ၼင်ႈပဵၼ်မႃးၸဵပ်းလႃႇၼႆ။ ၶၼ်ႇထႃႇတုၵ်ႉၶ ၼင်ႇၵၼ်မိူၼ်ၵၼ်ယဝ်ႉ။ ယုၵ်ႉတုၵ်ႉၶ ၼၢမ်ႇတုၵ်ႉၶ ၶၼ်ႇထႃႇတုၵ်ႉၶ မိူၼ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈပေႃးႁူႉၸၵ်းတုၵ်ႉၶလူင်ၼႆႉ ဢေႃႈ ပေႃးႁူႉၸၵ်းတုၵ်ႉၶယဝ်ႉ ပေႃးၼႆ ၸင်ႇတေၶႂ်ႈလႆႈ ၵိူတ်ႇတုၵ်ႉၶ ၸင်ႇတေၶႂ်ႈလႆႈ၊ ထဝ်ႈတုၵ်ႉၶ ၸင်ႇတေၶႂ်ႈလႆႈ၊ ပဵၼ်တုၵ်ႉၶ ၸင်ႇတေၶႂ်ႈလႆႈ။ ၵွပ်ႈပိူဝ်ႈႁဝ်းဢမ်ႇၶႂ်ႈလႆႈၸႃႉၼႆ ၽြႃးရႁၼ်းတႃႇၶဝ်ၸဝ်ႈ ဢိမ်ႇမိူဝ်ႇၸၢင်ႇၸင်း လွင်ႈၵိူတ်ႇထဝ်ႈပဵၼ်တၢႆ တုၵ်ႉၶလူင်ၼႆႉလႄႈ တေႁႂ်ႈပေႃးပူၼ်ႉ။ ပေႃးၽြႃးပဵၼ်ၸဝ်ႈ ပွင်ႇမႃးယိင်ႈသူယိင်ႈသူ ပေႃးၼႆ တႃႇတေၵျၢင်ႉၵမ် ႁႂ်ႈပေႃးပူၼ်ႉဝူၼ်ႉတုၵ်ႉၶလူင်ၼႆႉ မီးၽႂ်ႁေႃးလႆႈ။ ဢၼိၸ်ႉၸ တုၵ်ႉၶ ဢၼတ်ႉတ သၢမ်ၶေႃႈၵူၺ်း မီးၽႂ်ႁေႃးလႆႈ ၼႂ်းလေႃးၵလူင်ၵမ်ႇၽႃႇလူင်ၼႆႉ။ ၵူၼ်းတင်းၼမ်တၢၼ်ႇၼႆႉၼႆႉ ၽႂ်ႁေႃးလႆႈသေၵေႃႉ ပေႃးၽြႃးပဵၼ်ၸဝ်ႈ ယိင်ႈသူယိင်ႈသူ ပွင်ႇမႃး။ ၽြႃးဢၼ်ဝႃႈၼႆႉၵေႃႈ သမ်ႉလႆႈၸဵၼ်းၸႃးၵေႃႈ တီႈလဵဝ်ၼႆႉ ၵႃႈပၢၼ်တီႈလဵဝ်ၼႆႉ ၽြႃးၼမ်ၼႆႉၼေႃႈ။ ႁႃႉ ၼမ်ႁႃႉ။ ပေႃးႁဝ်းတူၺ်းၽိတ်းပေႃးၼႆၵႂႃႇ ဢဝ်ၽိတ်းပေႃးၼႆၵႂႃႇ ၵူဝ်းၵႂၢႆႇၽိတ်းပေႃးၼႆ ၸၢင်ႈၵူဝ်းၵႂၢႆႇၽိတ်းလႄႈ။ ဢၼ်ႁေႃးလႆႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ႁေႃးလႆႈ သဵတ်ႈၸႃႇတြႃး ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ သစ္စာတရားၼႆႉ မီးၽြႃးပဵၼ်ၸဝ်ႈ ၵေႃးတမ ပႃးလႃးလဵဝ်ၵူၺ်း ၼႂ်းၵမ်ႇၽႃႇႁဝ်းၼႆႉ။ ၽြႃးတၢင်ႇမဵဝ်းၼႆႉ မၼ်းဢမ်ႇႁေႃးလႆႈ။ ၵၢၼ်ဝိပသ်သၼႃႇဢၼ်ဝႃႈၼႆႉ တၢင်ႇမဵဝ်း ၽႃႇသႃႇတၢင်ႇမဵဝ်း ၸွင်ႇႁေႃး၊ ၸွင်ႇၵျၢင်ႉၵမ်။ မၼ်းမီးလႃႇ မၼ်းတေၸဝ်ႈၸၢင်ႈၵျၢင်ႉၵမ်။ ၽြႃးပဵၼ်ၸဝ်ႈၶဝ် ဢမ်ႇႁေႃးလႆႈလႃႇ။ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ႁေႃးဝႆႉပၼ်ႁဝ်းၼႆႉ ႁေႃးဝႆႉပၼ်ႁဵတ်းသင်၊ တႃႇႁႂ်ႈႁဝ်းပေႃးၵျၢင်ႉလႆႈၵမ်လႆႈ။ ပေႃးႁဝ်းၵျၢင်ႉၸွမ်းၵမ်ၸွမ်းလႆႈ ဢၼ်မၼ်းၸဝ်ႈႁေႃးဝႆႉ ၼႄဝႆႉ သွၼ်ဝႆႉၼႆႉ ပေႃးၼႆၸိုင် မၼ်းၸဝ်ႈဝႃႈ လွင်ႈၵိူတ်ႇထဝ်ႈပဵၼ်တၢႆ တုၵ်ႉၶလူင်ၼႆႉ ပူၼ်ႉလွတ်ႈ ဢမ်ႇလႆႈၶိုၼ်းၵိူတ်ႇထႅင်ႈလၢႆပွၵ်ႈ ထဝ်ႈထႅင်ႈလၢႆပွၵ်ႈ ပဵၼ်ထႅင်ႈလၢႆပွၵ်ႈ တၢႆထႅင်ႈလၢႆပွၵ်ႈ။ ႁဝ်းၶႂ်ႈလႆႈ ၽြႃးပဵၼ်ၸဝ်ႈၶဝ်ၸဝ်ႈၵေႃႈ လႆႈၵႂႃႇယဝ်ႉ။ ဢၼ်ႁဝ်းၵိုတ်းပၼ်လင်ၼႆႉ ႁႂ်ႈပေႃးလႆႈၼႆ ၽြႃးပဵၼ်ၸဝ်ႈ ဝႆႉပၼ်ႁဝ်းႁႃႉ၊ ဝႆႉပၼ်ႁဝ်းဝႆႉယဝ်ႉ။ ဝႃႈၼႆ ႁဝ်းသမ်ႉဢဝ်တၢင်ႇၶိုဝ်ႇဝႆႉလႃႇ။ ၸဝ်ႈႁဵတ်းၵၢၼ်မၼ်း ဢၼိၸ်ႉၸ တုၵ်ႉၶ ဢၼတ်ႉတ ပေႃးၼႆ ဢဝ်ႁဵတ်းသင်ဝႆႉ၊ ဢဝ်ႁွႆႈၽႃဝႆႉ၊ ဢဝ်ႁွႆႈသဝ်ဝႆႉ၊ ဢဝ်ႁဵတ်းသင်။ ၵႃႈၵွၼ်ႇပူၼ်ႉၶိုၼ်းၽၢႆႇလင်မႃး ပေႃးၼႆ ႁဝ်းဢမ်ႇလႆႈထွမ်ႇ သြႃႇသမႃး ဢမ်ႇသွၼ် ပေႃးၼႆ ဢၼိၸ်ႉၸ တုၵ်ႉၶ ဢၼတ်ႉတ ႁိုဝ်။ ပေႃးလိူၼ်လမ် လိူၼ်မူၼ်း လိူၼ်လွင်ႈၶမ်ႈမႃးၵေႃႈ မိူဝ်းႁွႆႈဝႆႉၽႃယဝ်ႉ။ လိူၼ်မႂ်ႇၶမ်ႈၵေႃႈ မိူဝ်းႁွႆႈဝႆႉၽႃယဝ်ႉ။ ဢၼိၸ်ႉၸ မီးၵႃႈလႂ် ႁွႆႈၽႃဝႆႉ။ တေႃႈလဵဝ်ၼႆႉ တေလႆႈတူၺ်းႁႂ်ႈႁၼ်ၵႃႈလႂ်၊ တေလႆႈတူၺ်းႁႂ်ႈႁၼ်ၼႂ်းတူဝ်။ ဢၼိၸ်ႉၸ မီးၵႃႈလႂ်၊ မီးၼႂ်းတူဝ်။ တုၵ်ႉၶ မီးၵႃႈလႂ်၊ ဢၼတ်ႉတ မီးၵႃႈလႂ်၊ လူဝ်ႇလႆႈႁႃၵႃႈလႂ်။ ယႃႇပေၵႂႃႇႁႃၶဵင်ႇၽြႃး ၼေႃႈ။ ပေႃးၵႂႃႇႁႃၶဵင်ႇၽြႃး ၸင်ႇတေႁၼ် ဢမ်ႇႁၼ်။ ၸင်ႇဝႃႈ တြႃးၼႆႉ မီးတီႈတူဝ်ၼႆႉ ဢမ်ႇထၢင်ႇၸႅင်ႈႁႃႉ။ ၸင်ႇဝႃႈ တုၵ်ႉၶ ယေႃးၵီႇၶဝ် ၵုမ်ႇၼင်ႈဝႃႈ ၸဵပ်းၼႅၼ်ႈၶႃႈ ၶိုၼ်ႈၼႅၼ်ႈၶႃႈ ၵႅၼ်ႇၼႅၼ်ႈၶႃႈ တုၵ်ႉၶ ပေႃးမီးယုၵ်ႉ မီးၼၢမ်ႇ မီးၶၼ်ႇထႃႇ မီးတုၵ်ႉၶၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၼႄပၼ်ၼႆႉ ၼမ်ႉမၼ်းတူဝ်မၼ်း ႁႂ်ႈႁဝ်းပေႃးႁၼ် သၽေႃးတြႃး ဢၼ်မၢၼ်ႇမႅၼ်ႈ။ ၸင်ႇဝႃႈ ၶၼ်ႇထႃႇတုၵ်ႉၶ ယုၵ်ႉၼၢမ်ႇတုၵ်ႉၶ တူဝ်လူင်ႁဝ်းၼႆႉ မီးလွၼ်ႉမီးၵႅၼ်ႇၼႆသင်၊ ၸင်ႇမီးလွၼ်ႉၵႅၼ်ႇ။ ၵွပ်ႈပိူဝ်ႈမၼ်းမီးလွၼ်ႉမီးၵႅၼ်ႇ မၼ်းမီးတုၵ်ႉၶၼႆႉ ဢမ်ႇထၢင်ႇၸႅင်ႈႁႃႉ၊ ထၢင်ႇၸႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ႁႂ်ႈပေႃးႁူႉၸၵ်းၼႆၼႆႉ ၸင်ႇဝႃႈ ဢဝ်ၺၢၼ်ႇႁဝ်းတူၺ်း။ ဢေႃႈ ဢၼ်ၸဵပ်းၼႆႉ ပဵၼ်တူဝ်တုၵ်ႉၶ၊ တုၵ်ႉၶၼႆႉ ပေႃႇၵႃႈလႂ်၊ ပေႃႇတီႈတူဝ်။ ဢၼ်ႁူႉၸၵ်းတုၵ်ႉၶပေႃႇၼႆႉ ပဵၼ်ၽႂ်။ ၸႂ်။ ယႃႇပေဢဝ်လေႃးၵၼ်ၼေႃႈ၊ ယႃႇပေဢဝ်လေႃးၵၼ်။ တူဝ်ၸဵပ်းၵေႃႈ ၸႂ်ယႃႇၸဵပ်း ဝႃႈ။ ၵူၺ်းၵႃႈ ဢမ်ႇဝႃႈလႆႈၵေႃႈၼေႃႈ။ ၸႂ်တႄႉ မၼ်းမေႃၸဵပ်းၸႂ်ႈ၊ မၼ်းႁူႉၸၵ်းတီႈတူဝ်လႄႈ မၼ်းႁူႉဝႆႉ။ ဢၼ်ၸဵပ်းၼၼ်ႉတႄႉ ပဵၼ်တူဝ်ဝႆႉႁိုဝ်၊ ဢၼ်ႁူႉမၼ်းပဵၼ်ၸႂ်ဝႆႉႁိုဝ်။ ၵွပ်ႈပိူဝ်ႈၸိူင်ႉၼၼ် ၸႂ်ႁဝ်းယႃႇပေၸဵပ်းၸွမ်း။ ပေႃးၸႂ်ႁဝ်းၸဵပ်းၸွမ်း ပေႃးၼႆ ပဵၼ်တေႃးသႁႃႉ၊ ပဵၼ်တေႃးသ ၵိလေႇသႃႇတီႈၶဝ်။ ၶႂ်ႈလႆႈလႆႈ ဢမ်ႇလႆႈၵေႃႈယဝ်ႉ တြႃးၼႆႉ။ ၶႂ်ႈၵႂႃႇမိူင်းလၢႆးတၢင်းလိပ်းၵေႃႈယဝ်ႉဢႃႈ။ တေႃးသၼႆႉ ၸၢင်ႈဢွၼ်ဝႃႈ၊ ၸၢင်ႈဢွၼ်ဝႃႈႁႃႉ။ ပေႃးတေႃးသဢွၵ်ႇမႃး ပေႃးၼႆ ၵႂႃႇငရၢႆးတၢင်းလိပ်းၵေႃႈယဝ်ႉယဝ်ႉ။ ၵုသူဝ်ႇၼႆႉၵေႃႈ ဢမ်ႇဢဝ်ဢႃႈ၊ ဢမ်ႇလႆႈၵႆႉ ၵႆႉဢွၵ်ႇသူပ်းႁႃႉ။ ၵူၼ်းမိူၵ်ႈၶဝ် ၵူၼ်းမိူၵ်ႈမႃးၶဝ် ၵႆႉလႆႈဢွၵ်ႇသူပ်းမႃးၼႆႉ ၵေႃႈဢမ်ႇဢဝ်ဢႃႈ ၵုသူဝ်ႇၼႆႉ။ ၸိုင်သမ်ႉမႃးႁဵတ်းၵၢၼ်ၵုသူဝ်ႇ သမ်ႉဢမ်ႇဢဝ်ဢႃႈ။ ဢမ်ႇၸႂ်ႈတေႃးသၼႆႉ၊ တေႃးသဢမ်ႇပဵၼ်ၵိလေႇသႃႇႁႃႉ။ ႁဝ်းမႃးယႃပႅတ်ႈၵိလေႇသႃႇၼႆႉ ၵိလေႇသႃႇ ၼေႃႈ၊ လေႃးၽ တေႃးသ မေႃးႁ ၵိလေႇသႃႇ လူင်ၸိူဝ်းၼႆႉ ႁဝ်းမႃးယႃၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ တေႃႈလဵဝ်ၼႆႉ ဢၼ်လႆႈႁူႉၸၵ်းဢွၼ်တၢင်းၼႆႉ ဢၼ်ၸဵပ်းၼႆႉပဵၼ်တူဝ်၊ ဢၼ်ႁူႉၸၵ်းၸဵပ်းၼႆႉပဵၼ်ၸႂ်။ ယႃႇပေဢဝ်လေႃးၵၼ်ၼေႃႈ။ ၵဝ်ၸဵပ်းဢမ်ႇၸႂ်ႈ၊ တူဝ်ၸဵပ်း၊ ယႃႇပေဢဝ်ၸႂ်ၸဵပ်းၼေႃႈ။ ပေႃးဝႃႈၸိူင်ႉၼၼ် ပေႃးၼႆၵေႃႈ ၸဵပ်းဢၼ်ၼၼ်ႉ ပေႃႇမႃးဢိတ်းၼိုင်ႈၵေႃႈ မၢတ်ႈပႅတ်ႈတိၵ်းတိၵ်း။ ဢၼ်ႁဝ်းမၢတ်ႈၼႆႉ ႁဝ်းတူၺ်း ဢဝ်ၺၢၼ်ႇတူၺ်း ဢဝ်ဝိပသ်သၼႃႇၺၢၼ်ႇတူၺ်း ဢၼ်ပဵၼ်လူႉ တုၵ်ႉၶပဵၼ်ႁိုဝ်ဝႆႉၼႆ ႁဝ်းႁူႉၸၵ်း။ ပေႃးႁူႉၸၵ်းတုၵ်ႉၶ ပေႃးၼႆ ၸင်ႇႁဝ်းတေၶႂ်ႈလႆႈ၊ ၶႂ်ႈလႆႈဢႃႈ၊ တေဢိမ်ႇမႃး မိူဝ်ႇမႃး ၸၢင်မႃး ၸင်းမႃး ဢမ်ႇၶႂ်ႈလႆႈမႃးႁင်းမၼ်း။ ၺၢၼ်ႇၼႆႉ မၼ်းတေၶိုၼ်ႈမႃး။ ပေႃးဢမ်ႇႁဵတ်းၵၢၼ်တြႃး ပေႃးၼႆ ၺၢၼ်ႇႁဝ်းၸင်ႇတေၶိုၼ်ႈ၊ ဢမ်ႇၶိုၼ်ႈ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇၶဝ် ဝႆႉၸႂ်ႁတ်းႁတ်းႁၢၼ်ႁၢၼ် ၵတ်းၵတ်းယဵၼ်ယဵၼ်။ ဢေႃႈ ဢၼ်မႃးႁဵတ်းၵၢၼ်တြႃးၼႆႉ ၵၢၼ်ပူၼ်ႉတၢင်းၵိူတ်ႇထဝ်ႈပဵၼ်တၢႆ ၵၢၼ်ပူၼ်ႉတုၵ်ႉၶလူင် ဢၼ်ႁၼ်ယူႇတီႈလဵဝ်ၼႆႉ ဝႃႈၼႆၵမ်းလဵဝ်ၼေႃႈ။ ၵၢၼ်ဢၼ်ႁၼ်တုၵ်ႉၶ တုၵ်ႉၶလူင် ဢၼ်ႁၼ်ယူႇတီႈလဵဝ်ၼႆႉ ႁႂ်ႈပေႃးပူၼ်ႉမၼ်း ယႃႇပေႁႂ်ႈလႆႈၶိုၼ်းမီးထႅင်ႈ။ ယႃႇၶႂ်ႈၶိုၼ်းမီးထႅင်ႈ။ ပေႃးဢမ်ႇၶႂ်ႈမီးထႅင်ႈ ပေႃးၼႆ ပေႃးဢမ်ႇႁဵတ်းၵၢၼ်မၼ်း ပေႃးၼႆ ၸင်ႇႁဝ်းတေၸၢင်ႈပူၼ်ႉ ၸၢင်ႈပူၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ယေႃးၵီႇၶဝ်ၵူႈၵေႃႉ ႁႂ်ႈႁၵ်ႉၽဝႁဝ်းလႄႈ လႆႈၵိူတ်ႇထူပ်းထူပ်းၺႃး ၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈဝႆႉပၼ်ႁဝ်းယဝ်ႉ။ တြႃးလီတြႃးမျၢတ်ႈၼႆႉ ၽႃႇသႃႇတႃႇမဵဝ်း ဝႃႇတတႃႇမဵဝ်း တိုၼ်းမီးဢၼ်ဝႃႈတွင်းဝႆႉ။ ပေႃးဢမ်ႇယုမ်ႇၵႂႃႇထၢမ်တူၺ်း ၼေႃႈ၊ ၵႂႃႇထၢမ်တူၺ်း ႁဝ်းတေလႆႈၵျၢင်ႉၸိူင်ႉႁိုဝ်ၵၼ် ႁႂ်ႈလႆႈၼိပ်ႉပၢၼ်ႇၼႆႉ ၵႂႃႇထၢမ်တူၺ်း ၽႃႇသႃႇတႃႇမဵဝ်း ၸင်ႇတေႁေႃးပၼ်ႁဝ်းလႆႈ၊ ႁေႃးပၼ်လႆႈၶႃႈ။ ႁေႃးပၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ဝႆႉပၼ်ႁဝ်း သႃႇသၼႃႇဢၼ်ဝႃႈၼၼ်ႉ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇၼႆႉ ဝႆႉပၼ်ႁဝ်းႁဵတ်းသင်ၼႆ ႁႂ်ႈႁဝ်းပေႃးမေႃၵျၢင်ႉၸွမ်း ၵမ်ၸွမ်း ဢဝ်ၸွမ်း ႁဵတ်းလႄႈ ႁႂ်ႈၸွမ်းၶဝ်ၸဝ်ႈၵႂႃႇလႆႈ တီႈဢၼ်ဢမ်ႇမီးတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ တၢင်းတုၵ်ႉၶၼၼ်ႉ မၼ်းၸဝ်ႈၼႄဝႆႉသဵၼ်ႈတၢင်းမၼ်း၊ မၼ်းပဵၼ်သဵၼ်ႈတၢင်း ၵိၼ်ႇသိၼ်ႇဢၼ်ဝႃႈ မၼ်းပဵၼ်သဵၼ်ႈတၢင်းၵျၢင်ႉၵမ်ၵႂႃႇၼိပ်ႉပၢၼ်ႇ။ ပေႃးႁဝ်းဢွၼ်ၵၼ်ၵျၢင်ႉပေႃးၼႆ တႃႇတေဢမ်ႇလႆႈ မၼ်းဢမ်ႇမီးၼႆ ၽြႃးပဵၼ်ၸဝ်ႈ ဢႃႇမၶၢၼ်ႇ တဵမ်တဵမ်ထူၼ်ႈထူၼ်ႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇၶဝ်ၼႆႉၵေႃႈ ဝႆႉၸႂ်ၵတ်းၵတ်းယဵၼ်ယဵၼ်လႄႈ ၶတ်းၸႂ်ၵျူဝ်းၸႃး ႁႂ်ႈလႆႈတြႃးႁင်းၽႂ်ႁင်းမၼ်းသေၵမ်းလႄႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်တၢင်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၵ်ႉၵဝလႃႇ ဢၼၼ်ႇတသၵ်ႉၵဝလႃႇ တင်းသဵင်ႈၸၼ်ႉတေႃႇ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇပၢင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇပေႃးႁွတ်ႈ ယွတ်ႈသိုဝ်ႈသႃႇ ဢမတႃႇ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယော ဝိဝಜ್ಜန္တု သဗ္ဗရောဂေါ ဝိနဿန္တု မာ တေ မဝ်န္တရာယ သုခီ တီဃာယုကော ဘဝ။ အဘိဝါဒနသီလိဿ နိစ္ဆံ ဝုဍ္ဎာပစာယိနော စတ္တာရော ဓမ္မာ ဝဋ္ဌန္တိ အာယု ဝဏ္ဏော သုခံ ဗလံ။